ယႃႈယႃႁႅင်း တွၼ်ႈတႃႇပေႃႈၸဝ်ႈႁိူၼ်းၶဝ်။ မႂ်ႇသုင်ၶႃႈၼေႃႈ။ မီးပေႃႈၸဝ်ႈႁိူၼ်းႁဝ်းၶဝ် ယွၼ်းမႃး ႁႂ်ႈႁႃပၼ်ယႃႈယႃႁႅင်း ႁႂ်ႈမၼ်းပဵၼ်ယႃႈယႃသၽႃႇဝ မီးသင်ၽွင်ႈၼႆၶႃႈၼႃႇ။ ၶႃႈၵေႃႈလႆႈၵႂႃႇႁႃမႃးသေ လႆႈထူပ်းႁၼ်ဝႃႈ ဢဝ်ႁၢၵ်ႈမၢၵ်ႇၵႃးယွၼ်းသေ မႃးႁဵတ်းပဵၼ်ယႃႈယႃႁႅင်းၵူၺ်းၵေႃႈ လႆႈယဝ်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ ပေႃႈၸဝ်ႈႁိူၼ်းၶဝ်လၢတ်ႈဝႃႈ ယွၼ်ႉပိူဝ်ႈဢႃႇယုဢသၢၵ်ႈၵေႃႈယႂ်ႇမႃးယဝ်ႉ ဢဵၼ်ႁႅင်းၼႆၵေႃႈ ဢမ်ႇၵုမ်ႇထူၼ်ႈမိူၼ်ၼင်ႇ မိူဝ်ႈပဵၼ်မၢဝ်ႇၼၼ်ႉၶႃႈၼႃႇ။ တွၼ်ႈတႃႇတေႁဵတ်းၵၢၼ်ႁိူၼ်းၵၢၼ်ယေးၸိူဝ်းၼၼ်ႉၵေႃႈ ဢမ်ႇၶၢမ်ႇလႆႈႁိုင် ႁိူဝ်ႉငၢႆႈဢူၼ်ႈငၢႆႈၼႆၶႃႈၼႃႇ။ ယွၼ်ႉၼၼ်လႄႈ ၶႂ်ႈလႆႈယႃႈယႃႁႅင်း ဢမ်ႇၵွမ်ႉၵႃႈပေႃႈၸဝ်ႈႁိူၼ်းၵူၺ်းၶႃႈၼေႃႈ ဢၼ်ၵိၼ်လႆႈၶႃႈၼႃႇ။ မႄႈၸဝ်ႈႁိူၼ်းၶဝ်ၸိူဝ်းၼႆႉ ၵူၼ်းၼုမ်ႇၵူၼ်းၵမ်ၸိူဝ်းၼႆႉၵေႃႈ ၵိၼ်လႆႈယူႇၶႃႈၼႃႇ။ ဢမ်ႇၸႂ်ႈလႄႈဝႃႈ တေၵိၼ်ယႃႈယႃၼၼ်ႉသေ ပႂ်ႉႁွမ်းသွင်ၵူၺ်းၶႃႈၼေႃႈ။ ၵိၼ်ယႃႈယႃၼၼ်ႉသေ ၵႂႃႇႁဵတ်းၵၢၼ်ႁဵတ်းငၢၼ်းၸိူဝ်းၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးႁႅင်း ဢမ်ႇႁိူဝ်ႉငၢႆႈၸိူဝ်းၼႆႉၼႆဢေႃႈ။ လွၵ်းလၢႆးပွင်ယႃႈယႃမၼ်းတႄႉၵေႃႈ ဢမ်ႇယၢပ်ႇၶႃႈၼႃႇ။ ၵႂႃႇႁႃၶိူဝ်းမၢၵ်ႇၵႃးယွၼ်းၶႃႈၼေႃႈ။ ႁဝ်းဢမ်ႇဢဝ်ၶိူဝ်းမၼ်းၶႃႈ ၵႂႃႇႁႃႁၢၵ်ႈမၼ်းၶႃႈၼႃႇ။ ၵႂႃႇၶုတ်းဢဝ်မႃးႁၢၵ်ႈမၼ်းသေယဝ်ႉၵေႃႈ မႃးလၢင်ႉၶႅမ်ႉၶႅမ်ႉၶႃႈၼေႃႈ။ ဝၢႆးသေႁဝ်းလၢင်ႉၶႅမ်ႉယဝ်ႉၼၼ်ႉၼႆၵေႃႈ ႁဝ်းၵေႃႈသွႆးပဵၼ်ပွတ်းပဵၼ်ပွတ်းသေယဝ်ႉၵေႃႈ ၶိုၼ်းဢဝ်သႂ်ႇၼႂ်းၶူတ်ႇၶႃႈၼေႃႈ။ ဢမ်ႇၼၼ်ၼႂ်းဢုပ်ႇၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ႁဝ်းၶိုၼ်းဢဝ်ၼမ်ႉၽိုင်ႈၸႅတ်ႈၸႅတ်ႈၶႃႈၼႃႇ။ ၼမ်ႉၽိုင်ႈဢၼ်တႄႉမၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႃႈပၢၼ်တေႃႈလဵဝ် ၼမ်ႉၽိုင်ႈပွမ်ၵေႃႈလိူင်ႇၼႃႇၶႃႈၼႃႇ။ ၵူၺ်းၼႃႇ ဢၼ်ၼႆႉတႄႉ ႁဝ်းဢဝ်ၼမ်ႉၽိုင်ႈဢၼ်တႄႉမၼ်းသႂ်ႇလေႃးသေယဝ်ႉၵေႃႈ ၶိုၼ်းၸႄႈဝႆႉၶႃႈ မွၵ်ႈၼိုင်ႈပၢတ်ႈ ဢမ်ႇၼၼ်ၵေႃႈသွင်ပၢတ်ႈၶႃႈၼႃႇ။ ဝၢႆးသေၼမ်ႉယႃႈယႃႁၢၵ်ႈမၢၵ်ႇၵႃးယွၼ်းဢွၵ်ႇယဝ်ႉၼၼ်ႉၼႆၵေႃႈ ႁဝ်းၶိုၼ်းၵိၼ်ပၼ် ၼိုင်ႈဝၼ်းၼိုင်ႈဢိတ်းၶႃႈၼေႃႈ။ ၵိၼ်ပၼ်ၵူႈဝၼ်းၶႃႈ။ သင်ဝႃႈႁဝ်းၵိၼ်ပၼ်ႁဵတ်းၼၼ်ၼႆ သင်ပဵၼ်ပေႃႈၸဝ်ႈႁိူၼ်းၵေႃႈ ႁဵတ်းၵၢၼ်ႁိူၼ်းၵၢၼ်ယေးၸိူဝ်းၼႆႉၵေႃႈ ဢမ်ႇႁိူဝ်ႉငၢႆႈၶႃႈၼေႃႈ။ သမ်ႉဝႃႈဢႃႇယုယႂ်ႇ ဢႃႇယုၵႄႇမႃးယဝ်ႉၼႆသေတႃႉၵေႃႈ မၼ်းႁဵတ်းႁႂ်ႈမီးႁႅင်းၶိုၼ်း မိူၼ်ၼင်ႇမိူဝ်ႈပဵၼ်မၢဝ်ႇၼႆၶႃႈ။ ယႃႈယႃၼႆႉတႄႉၵေႃႈ မၼ်းပဵၼ်ယႃႈယႃဢၼ်ပူႇမွၼ်ႇၼႂ်းယႃႈႁဝ်း မိူဝ်ႈပၢၼ်ၵွၼ်ႇၶဝ်ၸႂ်ႉတိုဝ်းၵၼ်ၼႆဢေႃႈ။ လွင်ႈႁွမ်းသွင်ၸိူဝ်းၼႆႉၵေႃႈ မၼ်းဢမ်ႇၸႂ်ႈလွင်ႈၼႃႈလီဢၢႆၶႃႈၼေႃႈ။ သင်ဝႃႈ ၽၢႆႇၼၢင်းမေးႁဝ်း ဢမ်ႇတဵမ်ထူၼ်ႈၸွမ်းၼင်ႇယိူင်းဢၢၼ်း ဢမ်ႇၼၼ်ၵေႃႈ ၽၢႆႇၸဝ်ႈၽူဝ် ဢမ်ႇပဵၼ်ၸွမ်းၼင်ႇၸႂ် ဢၼ်မုင်ႈမွင်း ဢၼ်ယိူင်းဢၢၼ်းၼႆၵေႃႈ မၼ်းတေၸၢင်ႈႁဵတ်းႁႂ်ႈ ၼႃႈႁိူၼ်းႁဝ်းမီးပၼ်ႁႃလႆႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းႁူႉဝႆႉယႃႈယႃမၼ်းၵေႃႈ ဢမ်ႇၽိတ်းၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ၵိၼ်ယႃႈယႃသေ ပႂ်ႉႁဵတ်းလွင်ႈမဵဝ်းၼၼ်ႉၵူၺ်းၶႃႈႁႃႉၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၵူၼ်းထဝ်ႈၵူၼ်းၵႄႇ ၵူၼ်းၼုမ်ႇၵူၼ်းၵမ် ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း ႁဝ်းၵိၼ်သေယဝ်ႉၵေႃႈ ႁဝ်းၵႂႃႇႁဵတ်းၵၢၼ်ၵေႃႈလႆႈၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်း မီးဢဵၼ်မီးႁႅင်းသေ ဢမ်ႇႁိူဝ်ႉငၢႆႈၶႃႈၼေႃႈ။ မၼ်းၵေႃႈလႆႈလၢႆလၢႆလွင်ႈ လၢႆလၢႆတၢင်းယူႇၶႃႈ။ သင်ဝႃႈၶႂ်ႈႁႂ်ႈတူဝ်ၸဝ်ႈၵဝ်ႇမီးႁႅင်းၼႆ ၸၢမ်းၵႂႃႇပွင်သေ ႁဵတ်းၵိၼ်တူၺ်းလႆႈယူႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။